မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းၶဝ်တင်းသဵင်ႈ။ ငဝ်းတူင်ႉၼႆႉၵေႃႈ ၶႃႈတေမႃးလူၼႄ ပီႈၼွင်ႉႁဝ်းၶဝ် ၶၢဝ်ႇလၢၵ်ႇလၢႆး တႃႇပၢတ်ႈၼႆႉ ပၢတ်ႈဝၼ်းထီႉ 16 လိူၼ်ထီႉ 3 ပီ 2024 ၼႆႉ လီဢၢမ်းၼႃႇ ၾႆးမႆႈႁိူၼ်းတင်းလင် ၵူၺ်းၵႃႈ ဢႅပ်ႇငိုၼ်းဢမ်ႇမႆႈသေဢိတ်း ၼႆၶႃႈဢေႃႈ။ ၶၢဝ်ႇလွင်ႈၼႆႉၵေႃႈ ပဵၼ်လွင်ႈတႄႉမၼ်း ၼႂ်းမိူင်းထႆး မိူဝ်ႈလၢႆဝၼ်းပူၼ်ႉမႃးၼႆႉ ၼႆၶႃႈၼေႃႈ။ ၸဝ်ႈၼႃႈတီႈၶဝ် ဢဝ်ငဝ်းတူင်ႉမၼ်း လူင်းဝႆႉၼႂ်းတိၵ်ႉတွၵ်ႉ ၵူၼ်းတူၺ်းမၼ်း ဝၼ်းလဵဝ်ၵူၺ်း 2 လၢၼ်ႉပွၵ်ႈ ၼႆၶႃႈဢေႃႈ။ ၼႆႉၵေႃႈ ပဵၼ်ငဝ်းတူင်ႉ ႁၢင်ႈၸဝ်ႈၼႃႈတီႈၶဝ် ဢွၼ်ၵၼ်ၵႂႃႇမွတ်ႇၾႆး တီႈႁိူၼ်းၼႂ်းမူႇဝၢၼ်ႈၼၼ်ႉ။ ႁိုဝ်ဝႃႈ ၸဝ်ႈၼႃႈတီႈၶဝ် မွတ်ႇၾႆးလႆႈယဝ်ႉ ဢွၼ်ၵၼ်ၶဝ်ႈၵႂႃႇႁႃတူၺ်းဝႃႈ ၵိုတ်းဢီႈသင်ၽွင်ႈ ဢၼ်မီးၵႃႈၶၼ် ဢၼ်ၾႆးဢမ်ႇမႆႈပႅတ်ႈၼၼ်ႉ ၼႆၶႃႈဢေႃႈ။ ၽိူဝ်ႇၵမ်းၼၼ်ႉၼႆ ဢၼ်ပဵၼ်ၸဝ်ႈၼႃႈတီႈၽူႈယိင်းၵေႃႉၼႆႉ မၼ်းၵႂႃႇႁၼ်ဢႅပ်ႇငိုၼ်းဢၼ်ၼိုင်ႈ ၾႆးဢမ်ႇမႆႈသေဢိတ်း။ ၽိူဝ်ႇဝႃႈ ၶဝ်မႃးၽုၺ်ႇတူၺ်းၼႆ ငိုၼ်းၼႂ်းမၼ်းၵေႃႈ တိုၵ်ႉမီးယူႇ ၼႆၶႃႈဢေႃႈ။ ၽိူဝ်ႇဝႃႈ ၶဝ်ႁၼ်ဢႅပ်ႇငိုၼ်းယဝ်ႉၼႆ ၶဝ်သမ်ႉထၢမ်တူၺ်း လုင်းၸဝ်ႈၶွင်ႁိူၼ်းၵေႃႉၼႆႉ မိူဝ်ႈၾႆးပႆႇမႆႈႁိူၼ်းၼၼ်ႉ ငိုၼ်းၼႂ်းမၼ်းမီးၵႃႈႁိုဝ်။ လုင်းၸဝ်ႈၶွင်ႁိူၼ်းၼႆႉၵေႃႈ လၢတ်ႈဝႃႈ မီး 30,000 ဝၢတ်ႇ ၼႆၶႃႈဢေႃႈ။ ဝၢႆးသေၼၼ်ႉ ၶဝ်ၵေႃႈ ဢွၼ်ၵၼ်မႃးဢဝ်ငိုၼ်းၼႂ်းဢႅပ်ႇငိုၼ်းၼၼ်ႉ ဢွၵ်ႇမႃးၼပ်ႉတူၺ်းဝႃႈ ၸွင်ႇမၼ်းတိုၵ်ႉမီးၸေး ၼႆၶႃႈၼေႃႈ။ ၶဝ်ၵေႃႈ ဢဝ်ဢွၵ်ႇမႃး သႅၼ်ၵၼ်ပဵၼ်ထႅဝ်ၸိူင်ႉၼႆသေ ၼပ်ႉတူၺ်း ငိုၼ်းၼႂ်းမၼ်း တိုၵ်ႉမီးၸေး 30,000 ယူႇ ၾႆးဢမ်ႇမႆႈသေဢိတ်း ၼႆၶႃႈဢေႃႈ။ 30,000 30,000 ครบครับ สตางค์ ยังเปียกน้ำอยู่ ၼႆႉၵေႃႈ လႆႈဝႃႈပဵၼ်ဢၼ်လၢၵ်ႇလၢႆးၼႃႇ ၼႆၶႃႈၼေႃႈ။ ၾႆးမႆႈႁိူၼ်းတင်းလင် ၵူၺ်းၵႃႈ ဢႅပ်ႇငိုၼ်းဢမ်ႇမႆႈသေဢိတ်း ၼႆၶႃႈဢေႃႈ။ ၵမ်းၼႆႉ ၶႃႈတေဢွၼ်ၵူႈၵေႃႉ မႃးတူၺ်းဢႅပ်ႇငိုၼ်း တီႈၼႂ်းပပ်ႉၼွၼ်းၽၼ်ႁဵင်ပိူင်ၼၼ်ႉ ဝႃႈမၼ်းပဵၼ်လဵၵ်ႈဢီႈသင် ၼႆၶႃႈၼေႃႈ။ ဢႅပ်ႇငိုၼ်း တီႈၼႂ်းပပ်ႉၼွၼ်းၽၼ်ႁဵင်ပိူင်ၼႆႉ သမ်ႉပဵၼ်မၢႆလဵၵ်ႈ 374 လႄႈ 866 ၼႆၶႃႈဢေႃႈ။ မၢႆႁိူၼ်းဢၼ်ၾႆးမႆႈၼႆႉ သမ်ႉပဵၼ် 274 မူႇ 10 ၼႆၶႃႈဢေႃႈ။ 274 ၼႆႉ ပေႃးမႃးတူၺ်း တီႈၼႂ်းပပ်ႉၼွၼ်းၽၼ်ႁဵင်ပိူင်ၼၼ်ႉ သမ်ႉပဵၼ်ၵူၼ်းပၢႆႈၾႆး ၼႆၶႃႈ ၵူႈၵေႃႉ။ သင်ဝႃႈ ၽႂ်ၸႂ်မီးၵေႃႈ ၸၢမ်းတူၺ်းၵၼ်ၶႃႈၼေႃႈ။ ထီသၢမ်တူဝ်ပၢတ်ႈၼႆႉ ယူႇၸၢင်ႈမႃးယူႇ ဢမ်ႇသၢမ်တူဝ်မၼ်းၵေႃႈ သွင်တူဝ်မၼ်း ၼႆၶႃႈၼေႃႈ။ ဢႅပ်ႇငိုၼ်းၶႃႈ ၵူႈၵေႃႉ 374 သေၵေႃႈ 866 ၼႆၶႃႈဢေႃႈ။ ဢမ်ႇၼၼ်ၵေႃႈ မၢႆႁိူၼ်း ၼႆၶႃႈၼေႃႈ 274 ၼႆၶႃႈဢေႃႈ။ လႄႈ ၼႆႉၵေႃႈ ပဵၼ်ၶၢဝ်ႇလၢၵ်ႇလၢႆး တႃႇပၢတ်ႈၼႆႉ လီဢၢမ်းၼႃႇ ၾႆးမႆႈႁိူၼ်းတင်းလင် ၵူၺ်းၵႃႈ ဢႅပ်ႇငိုၼ်းဢမ်ႇမႆႈသေဢိတ်း ၼႆၶႃႈဢေႃႈ။